မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်းဝီႇတီႇဢူဝ်ႇၶႃႈႁဝ်း တင်းမူတ်းတင်းသဵင်ႈ တီႈၶျွင်ႈယူႇထုပ်ႉၶႃႈႁဝ်း သၵူႇဢိၼ်ႇဢွၼ်ႇလၢႆး ၵူႈၵေႃႉၵေႃႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေမႃးသိုပ်ႇပိုၼ်းတႆးႁဝ်းၶႃႈ ၵႂႃႇထႅင်ႈၼႆၶႃႈၼေႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ် မိူင်းတႆးယူႇၼႆၶႃႈ၊ တွၼ်ႈမိူင်းတႆးယူႇဢိတ်းၼိုင်ႈၼႆၶႃႈၼေႃႈ၊ ၵိုတ်းဝႆႉဢိတ်းၼိုင်ႈၶႃႈၼေႃႈ၊ ၵွပ်ႈပိူဝ်ႈမၼ်းပႆႇယဝ်ႉလီၼႆၶႃႈၼေႃႈ။ ပေႃးမိူင်းတႆးယဝ်ႉၵႂႃႇယဝ်ႉၼႆ တေမႃးထႅင်ႈ ၸုမ်းတႆးၼႆၶႃႈၼေႃႈ၊ တွၼ်ႈထီႉသွင် ၸုမ်းတႆးၼႆၶႃႈ။ ၼႂ်းတွၼ်ႈမိူင်းတႆးၶႃႈၵေႃႈ ၵွပ်ႈပိူဝ်ႈဝႃႈ ၸဝ်ႈၾႃႉၶႃႈၼၼ်ႉ ၵႂႃႇၸွႆႈထႅမ်ဢင်းၵိတ်ႉၼႆၶႃႈၼေႃႈ၊ ၵွပ်ႈ ၸဝ်ႈၾႃႉၶႃႈ ၸွႆႈထႅမ်ဢင်းၵိတ်ႉလႄႈ ဢင်းၵိတ်ႉၵေႃႈ တေပၼ်ၶိုၼ်းမိူင်းတႆးၼႆၶႃႈၼေႃႈ၊ ၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉ ႁဝ်းၶႃႈလႆႈဢၢၼ်ႇတူၺ်း ၼႂ်းပိုၼ်းၶႃႈၼေႃႈ၊ မိူဝ်ႈပူၼ်ႉမႃး ၶလိပ်ႉမိူဝ်ႈပူၼ်ႉမႃးၵေႃႈ ၶႃႈလၢတ်ႈၵႂႃႇယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸဝ်ႈၾႃႉၶႃႈ လႆႈၸွႆႈထႅမ် ၽူႈႁူဝ်ၼႃႈၶႃႈၼေႃႈ၊ ၽူႈၼမ်းဢင်းၵိတ်ႉၼၼ်ႉၶႃႈၼႃႇ၊ မိူဝ်ႈဢွင်ႇသၢၼ်းႁွင်ႉ ၵျႃႇပၢၼ်ႇ ၶဝ်ႈမႃးတိုၵ်းဢင်းၵိတ်ႉၼၼ်ႉၶႃႈၼေႃႈ။ ယဝ်ႉၵေႃႈ ၵႃႈၼၼ်ႉ ၸဝ်ႈၾႃႉၶႃႈ လႆႈၸွႆႈဢဝ် ၽူႈႁူဝ်ၼႃႈ ၽူႈၼမ်းဢင်းၵိတ်ႉၼႆႉ ပၢႆႈၵႂႃႇထိုင်ၼွၵ်ႈမိူင်းၶႃႈၼေႃႈ၊ ၵႂႃႇထိုင်တီႈမိူင်းဢႃႇရပ်ႉ ယဝ်ႉၵေႃႈ မႁႃႇရႃႇၵျႃႇ ၵႂႃႇထိုင်တီႈမိူင်းဢိၼ်းတီးယႃး ၸိူင်ႉၼႆၶႃႈၼေႃႈ။ ၵႂႃႇထိုင်တီႈပုၼ်ႉယဝ်ႉၵေႃႈ ၵႃႈၼႆႉ ၸဝ်ႈၾႃႉၶႃႈၵေႃႈ လႆႈၵႂႃႇလဵပ်ႈႁဵၼ်းတူၺ်း လွင်ႈတၢင်းႁူႉတၢင်းႁၼ် လွၵ်းလၢႆး တႃႇတေပူၵ်းပွင် မိူင်းတီႇမူဝ်ႇၶရေႇသီႇၼႆႉ ၼင်ႇႁိုဝ်မိူင်းတႆးၶႃႈ တေပွၵ်ႈၶိုၼ်ႈယႂ်ႇမႂ်ႇသုင်ၼၼ်ႉ ဢၼ်ၼႆႉလႆႈၵႂႃႇလဵပ်ႈႁဵၼ်းတူၺ်းတီႈပုၼ်ႉပႃးၼႆၶႃႈၼေႃႈ။ ၵမ်းၼၼ်ႉၵေႃႈ ၸင်ႇမီးလုၵ်ႈႁဵၼ်းမိူင်းတႆးၼႆၶႃႈၼေႃႈ၊ လုၵ်ႈႁဵၼ်းမိူင်းတႆးႁဝ်း ၵႃႈတီႈၵႂႃႇႁဵၼ်းယူႇတီႈယၢင်ႇၵုင်ႇၶႃႈၼေႃႈ၊ တႃႈၵုင်ႈၼၼ်ႉၶႃႈၼေႃႈ၊ ဝႃႈၵႂၢမ်းႁွင်ႉၵႂၢမ်းတႆးၶႃႈၼေႃႈ။ ၵႂႃႇႁဵၼ်းယူႇတီႈပုၼ်ႉၵေႃႈ ႁမ်ႉ ၸိူင်ႉၼင်ႇဝႃႈၶႃႈၼေႃႈ၊ ၵႂႃႇၸမ်ၸႂ်တင်းဢွင်ႇသၢၼ်းသေလႄႈ ဢဝ်ပဵၼ်ပၢႆးဝူၼ်ႉ မီးပၢႆးဝူၼ်ႉၶွမ်ႇမိဝ်ႇၼိတ်ႉၶႃႈၼေႃႈ၊ ပၢႆးဝူၼ်ႉၶွမ်ႇမိဝ်ႇၼိတ်ႉ ၶိုၼ်ႈမႃးသေၵေႃႈ မႃးလုၵ်ႉၽိုၼ်ႉၶိုၼ်းၸဝ်ႈၾႃႉၶႃႈၼႆၶႃႈဢေႃႈ။ တေပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸင်ႇလႆႈတူၵ်းသုမ်းမႃး ႁၢၼ်ႉတေႃႇထိုင်ယၢမ်းမိူဝ်ႈလဵဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ငဝ်းႁၢၵ်ႈ တူၼ်ႈတေႃ ဢၼ်ႁဝ်းၶႃႈလႆႈတူၵ်းသုမ်းဝၢၼ်ႈမိူင်းတႆးႁဝ်းၶႃႈ ပၼ်ပိူၼ်ႈၵႂႃႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼႆႉၵေႃႈ တေပဵၼ်ပွတ်းဢွၼ်ႇတွၼ်ႈၼိုင်ႈ တီႈၵႅပ်ႈမၼ်းၼႆၶႃႈၼေႃႈ၊ လွင်ႈမိူင်းတႆးႁဝ်းၶႃႈၼႆၶႃႈဢေႃႈ။ ၵမ်းၼႆႉၵေႃႈ ၶႃႈတေၵႂႃႇထႅင်ႈတွၼ်ႈသွင်ၼႆၶႃႈၼေႃႈ။ တွၼ်ႈသွင်ၵေႃႈ တေပဵၼ်ၸုမ်းတႆးၼႆၶႃႈၼေႃႈ၊ ၸိုဝ်ႈႁူဝ်ၶေႃႈမၼ်းဝႃႈ ၸုမ်းတႆးၼႆၶႃႈ။ ပိူင်ဢုပ်ႉပိူင်ႇ ပၢၼ်ဢင်းၵိတ်ႉ ဝၢႆးသိုၵ်းၼႆၶႃႈ။ ဝၼ်းထီႉ 1 5 လိူၼ် 1945 သိုၵ်းမၢၼ်ႈ ႁူမ်ႈဢင်းၵိတ်ႉ သိမ်းလႆႈယၢင်ႇၵုင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈ မိူၼ်ၸိူင်ႉဝႃႈ မၢၼ်ႈၶဝ်ၼႆႉ ၵႂႃႇႁွင်ႉဢင်းၵိတ်ႉ ၵႂႃႇႁွင်ႉၵျႃႇပၢၼ်ႇမႃးတိုၵ်းဢင်းၵိတ်ႉ ၵမ်းၼၼ်ႉဝၢႆးမႃး တူၺ်းသၢႆငၢႆမၼ်း ၵျႃႇပၢၼ်ႇၼၼ်ႉ ဢႅပ်ႉပီႇဢင်းၵိတ်ႉ ၵမ်းၼၼ်ႉမၢၼ်ႈၼၼ်ႉ ၶိုၼ်းႁူမ်ႈဢင်းၵိတ်ႉ တိုၵ်းၶိုၼ်းမၢၼ်ႈ တိုၵ်းၶိုၼ်းၵျႃႇပၢၼ်ႇ တေပဵၼ်ၸိူင်ႉၼၼ်ၶႃႈၼေႃႈ။ ဝၼ်းထီႉ 14 8 လိူၼ် 1945 ၼၼ်ႉ ၵျႃႇပၢၼ်ႇဝၢင်းၶိူင်ႈလႄႈ သိုၵ်းလုမ်ႈၾႃႉပွၵ်ႈသွင်ယဝ်ႉၼႆၶႃႈ။ ၶုၼ်ဢင်းၵိတ်ႉ ဢုပ်ႉပိူင်ႇမိူင်းမၢၼ်ႈ ပၢႆႈၵႂႃႇမိူင်းၵျူးၼၼ်ႉ ထိုင်ယၢင်ႇၵုင်ႇၶိုၼ်း မိူဝ်ႈဝၼ်းထီႉ 6 10 လိူၼ် 1945 ယဝ်ႉၼႆၶႃႈ။ ဢင်းၵိတ်ႉမႃးၶိုၼ်းယဝ်ႉၵေႃႈ ဢဝ်မၢႆမီႈၸေႈၶၢဝ် ဢၼ်ၶဝ်မၵ်းမၼ်ႈဝႆႉ မိူဝ်ႈဝၼ်းထီႉ 17 5 လိူၼ် 1945 ၼၼ်ႉ ၽွင်းငမ်းမိူင်းမၢၼ်ႈ ဢမ်ႇပႃးမိူင်းသၼ်လွႆၼႆၶႃႈ။ မိူင်းတႆး မိူင်းယၢင်းလႅင် တႃႇမိူင်းလွႆတႄႉ ဢဝ်ပိူင်ၽွင်းငမ်းမိူင်းသၼ်လွႆ 1946 ၽွင်းငမ်းၼႆယဝ်ႉၼႆၶႃႈ။ ဝၢႆးသေၸဝ်ႈၾႃႉၶႃႈ လႆႈၸွႆႈထႅမ်ဢင်းၵိတ်ႉယဝ်ႉၵေႃႈ ဢင်းၵိတ်ႉ တေပူၵ်းပွင်ပၼ် သွၼ်ပၼ်ၸဝ်ႈၾႃႉၼၼ်ႉၶႃႈၼေႃႈ၊ သွၼ်ပၼ်ၵူၼ်းမိူင်းတႆးႁဝ်းၶႃႈ ႁႂ်ႈပေႃးမေႃ လွၵ်းလၢႆးၵၢၼ်ဢုပ်ႉပိူင်ႇပူၵ်းပွင် ပေႃးမေႃယဝ်ႉၼႆ ၸင်ႇၵွႆႈဢဝ်မိူင်းၼႆႉ ဢၢပ်ႈပၼ်ၶိုၼ်း ၸဝ်ႈၾႃႉတႆးႁဝ်းၶႃႈ တေပဵၼ်ၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၶႃႈၼေႃႈ ၸုမ်းယႃႇပလႃႉ ၼၼ်ႉၶႃႈၼႃႇ ယႃႇပလႃႉ ဢၼ်တီႈၵႂႃႇၸမ်ၸႂ် ဢၼ်တီႈပဵၼ်လုၵ်ႈဢွၼ်ႇၵျွင်းမိူင်းတႆးၶႃႈ ၵႂႃႇႁဵၼ်းမိူင်းမၢၼ်ႈ တီႈယၢင်ႇၵုင်ႇ ယဝ်ႉၵေႃႈ ၵႂႃႇမိုတ်ႈၵၼ်တင်းဢွင်ႇသၢၼ်းၼၼ်ႉသမ်ႉ ၽွမ်ႉၼၼ်ႉၶႃႈၼေႃႈ ၶႂ်ႈလႆႈဝႆးၼႆၼႆၶႃႈၼေႃႈ။ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ ပေႃးၶႃႈႁိပ်ႈၼႅတ်ႈၼႅတ်ႈ ပေႃးၶႃႈ ၶႂ်ႈလႆႈဝႆးၼႃႇၼႆၵေႃႈ မၼ်းလႆႈၼႆၶႃႈၼေႃႈ။ မၢင်ၸိူဝ်းမဵဝ်းၼႆၶႃႈၼေႃႈ ႁဝ်းၶႃႈတေလႆႈၸႂ်ႉၶၢဝ်းယၢမ်းဝူၼ်ႉလီလီ ႁဵတ်းလွႆးလွႆး ယဝ်ႉၵေႃႈ လႆႈဝူၼ်ႉၼႃႈဝူၼ်ႉလင်ၼၼ်ႉၶႃႈၼေႃႈ တေပဵၼ်ၸိူင်ႉၼၼ်ၶႃႈၼႃႇ။ မိူင်းတႆးဢၼ်ၸဝ်ႈၾႃႉဢၢၼ်းပူၵ်းပွင်ၼႆၶႃႈၼေႃႈ။ ၵမ်းၼႆႉမႃးတွၼ်ႈ မိူင်းတႆးဢၼ်ၸဝ်ႈၾႃႉဢၢၼ်းပူၵ်းပွင်ၼႆၶႃႈ။ ဢင်းၵိတ်ႉဢဝ်မၢႆမီႈၸေႈၶၢဝ် ၽွင်းငမ်းမိူင်းမၢၼ်ႈ ဢမ်ႇပႃးမိူင်းလွႆၼၼ်ႉ မၢၼ်ႈၵမ်ႉၵမ်ႉသၢၼ်ၶတ်းၼႆၶႃႈ။ ႁႂ်ႈဢဝ်ႁူမ်ႈၵၼ် ဢင်းၵိတ်ႉၽွင်းငမ်းတႆး 60 ပီယဝ်ႉ။ ႁူႉဝႃႈၸဝ်ႈၾႃႉဢမ်ႇၶႂ်ႈႁူမ်ႈမိူင်းမၢၼ်ႈ ပၢၼ်ၶွင်ႇသီႇၵိူဝ်းၵုမ် ၸွမ်ၸိုင်ႈၵဝ်ႈၵေႃႉ မိူဝ်ႈ 1897 တေႃႇထိုင် 1909 ၼၼ်ႉ ဢင်းၵိတ်ႉၸဵတ်းၵေႃႉ မၢၼ်ႈၼိုင်ႈၵေႃႉ တႆးၼိုင်ႈၵေႃႉ ႁူမ်ႈၵၼ်ၶွတ်ႇၽွတ်ႈဝႆႉၼၼ်ႉ ၸဝ်ႈၾႃႉၶဝ်သၢၼ်ၶတ်းတိၵ်းတိၵ်းလႄႈ ဢင်းၵိတ်ႉလႆႈၶိုၼ်းဢဝ်ၽၢတ်ႇၵၼ်သေ ၽွင်းငမ်းမႃးလႄႈ မၢၼ်ႈယွၼ်းဢဝ်မိူင်းတႆး ႁူမ်ႈမိူင်းမၢၼ်ႈ။ မိူဝ်ႈလႂ်ၵေႃႈ ဢင်းၵိတ်ႉဝႃႈ ၵူၼ်းမိူင်းတႆးဢမ်ႇၶႂ်ႈႁူမ်ႈမိူင်းမၢၼ်ႈၸိုင် ဢမ်ႇၸၢင်ႈပၼ်ၶဝ်ပဵၼ်မိူင်းလုၵ်ႈလဵဝ်ၵၼ်တင်းသူၼႆ မႃးတႃႇသေႇ။ မၢၼ်ႈႁူႉဝႆႉၵၢင်ၸႂ်ဢင်းၵိတ်ႉလႄႈ ၼင်ႇႁိုဝ်ၵူၼ်းမိူင်းတႆးတေၽွမ်ႉၸွမ်းၶဝ်ၼၼ်ႉ ႁႃလွၵ်းလၢႆးယူႇတႃႇသေႇၼၼ်ႉယဝ်ႉၼႆၶႃႈ။ ဢေႃႈၶႃႈ ၵွပ်ႈပိူဝ်ႈဝႃႈ ဢင်းၵိတ်ႉၼႆႉမၼ်း တွၼ်ႈၼၼ်ႉၶႃႈၼေႃႈ တွၼ်ႈမိူဝ်ႈဢဝ် ၶွင်ႇသီႇၵိူဝ်းၵုမ်ၼၼ်ႉၶႃႈၼႃႇ ဢုပ်ႉပိူင်ႇၼၼ်ႉၶႃႈၼေႃႈ ၶွင်ႇသီႇၵိူဝ်းၵုမ်သေ ဢုပ်ႉပိူင်ႇၼၼ်ႉ ဢင်းၵိတ်ႉၶဝ်ၼႆႉႁူႉၶႃႈၼေႃႈဝႃႈ တႆးႁဝ်းၼႆႉ ဢမ်ႇၶႂ်ႈႁူမ်ႈတင်းမၢၼ်ႈၼႆၶႃႈ။ ၵူၼ်းမိူင်းတႆးၼႆႉ ဢမ်ႇၶႂ်ႈႁူမ်ႈတင်းမၢၼ်ႈ။ ယဝ်ႉၵေႃႈ ၸဝ်ႈၾႃႉၶႃႈ တုၵ်းယွၼ်းတီႈႁဵဝ်ႈဝႃႈ ဢင်းၵိတ်ႉၼႆႉ ဢဝ်ယႅၵ်ႈၵၼ်ၼႆၶႃႈၼေႃႈ။ ဢုပ်ႉပိူင်ႇမိူၼ်ၵၼ်ၶႃႈၼေႃႈ။ မိူင်းတႆးဢုပ်ႉပိူင်ႇပဵၼ်မဵဝ်းၼိုင်ႈ မိူင်းမၢၼ်ႈဢုပ်ႉပိူင်ႇပဵၼ်မဵဝ်းၼိုင်ႈၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၼေႃႈ ၽူႈလဵပ်ႈႁဵၼ်းပိုၼ်းႁဝ်းၶႃႈ တေလႆႈလဵပ်ႈႁဵၼ်းတူၺ်းလီလီၼႆၶႃႈၼေႃႈ ဝႃႈဢင်းၵိတ်ႉၶဝ်ႁဵတ်း မိူဝ်ႈဢင်းၵိတ်ႉမႃးဢုပ်ႉပိူင်ႇမိူင်းႁဝ်းၼၼ်ႉ ၶဝ်ႁဵတ်းဢုပ်ႉပိူင်ႇ ယဝ်ႉၵေႃႈ လွၵ်းလၢႆးဢုပ်ႉပိူင်ႇၶဝ်မီးၸိူင်ႉႁိုဝ် ၶဝ်ဝူၼ်ႉၸိူင်ႉႁိုဝ်ၼိူဝ်ႁဝ်း ယဝ်ႉၵေႃႈ မၢၼ်ႈမႃးဢုပ်ႉပိူင်ႇႁဝ်းၼႆႉ ၶဝ်ဢုပ်ႉပိူင်ႇၸိူင်ႉႁိုဝ် ယဝ်ႉၵေႃႈ ၶဝ်ဝူၼ်ႉၸိူင်ႉႁိုဝ်ၼိူဝ်ႁဝ်းၼႆ ႁဝ်းၶႃႈတေလႆႈႁၼ်ၸႅင်ႈလႅင်းတီႈၼႂ်းပိုၼ်းၼႆႉၼႆၶႃႈၼေႃႈ။ ယဝ်ႉၵေႃႈ ဝၢႆးမၼ်းမႃးၵေႃႈ မၢၼ်ႈၼႆႉ ႁူႉဝႃႈ ႁူႉၼမ်ႉၸႂ်ဢင်းၵိတ်ႉဝႃႈ တေဢမ်ႇဢဝ်မိူင်းတႆးႁူမ်ႈတင်းမိူင်းမၢၼ်ႈၼႆယဝ်ႉလႄႈ မၢၼ်ႈၼႆႉႁႃလွၵ်းလၢႆးၼင်ႇႁိုဝ်တေလႆႈ ဢဝ်မိူင်းမၢၼ်ႈမိူင်းတႆးဢုပ်ႉပိူင်ႇပဵၼ်ဢၼ်လဵဝ်ၵၼ်ၶႃႈၼႃႇ။ တေပဵၼ်ၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈသိုပ်ႇပိုၼ်းႁဝ်းၶႃႈၵႂႃႇထႅင်ႈၼႆၶႃႈၼေႃႈ။ ဝၢႆးသိုၵ်းယဝ်ႉၵႂႃႇ လိူၼ်ဢွၵ်ႇထူဝ်ႇပႃႇ 1945 မီးပၢင်ၸႃႇပၼႃႉၼွင်ႉယိင်း ၸဝ်ႈၾႃႉမိူင်းမိတ်ႈ ၼၢင်းၾႃႉမိူင်းပွၼ် ၸဝ်ႈၶိၼ်ႇတွင်းလႄႈ ၸဝ်ႈၾႃႉၶဝ်မႃးႁူမ်ႈၵၼ် လႆႈတႄႇၼႆၶႃႈၼေႃႈ လႆႈတႄႇဢုပ်ႇလွင်ႈၼႃႈၵၢၼ်မိူင်းတႆး မိူဝ်းၼႃႈ မိူဝ်ႈၼၼ်ႉ ၸဝ်ႈၾႃႉယွင်ႁူၺ်ႈ ၸဝ်ႈသူၺ်ႇတႅၵ်ႈ လၢတ်ႈဝႃႈ မိူင်းတႆးၼႆႉ ၵိုင်ႇလီမီးၸဝ်ႈၾႃႉၵေႃႉလဵဝ်ဢုပ်ႉပိူင်ႇ။ ၸဝ်ႈၾႃႉမိူင်းမိတ်ႈ ၸဝ်ႈၶုၼ်ၶဵဝ် လႄႈ ၸဝ်ႈၾႃႉၼမ်ႉသၼ်ႇ ၸဝ်ႈၶုၼ်ပၢၼ်းၸိင်ႇၵေႃႈဝႃႈ မိူင်းတႆးၼႆႉ ၵုမ်ႇထူၼ်ႈၶႅမ်ႉလႅပ်ႈတႃႇ တေပဵၼ်မိူင်းပူၵ်းတင်ႈၸုမ်းၸုၵ်းမၼ်ႈႁင်းၶေႃလႆႈယူႇ။ ၸဝ်ႈၾႃႉသႅၼ်ဝီႁွင်ႇ ၸဝ်ႈႁူမ်ႇၾႃႉ သမ်ႉဝႃႈ ၸဝ်ႈၾႃႉမိူင်းတႆး 33 ၸဝ်ႈၼၼ်ႉ ႁႂ်ႈမီး 12 ၸဝ်ႈသေ ပၼ်ႇပုတ်ႈၵၼ်ဢုပ်ႉပိူင်ႇၵႂႃႇၼႆ။ ၸိူဝ်းၼႆႉပဵၼ်လွင်ႈၶဝ်ၸဝ်ႈဢၢၼ်းၶႂ်ႈလႅၵ်ႈလၢႆႈပိူင်ဢုပ်ႉပိူင်ႇ 33 မိူင်း မႃးႁူမ်ႈပဵၼ်မိူင်းတႆးလုၵ်ႈလဵဝ်ၼၼ်ႉယဝ်ႉၼႆ။ ၸဝ်ႈၾႃႉၶႃႈၵေႃႈလႆႈဢုပ်ႇၵၼ်ၼႆၶႃႈၼေႃႈ တွၼ်ႈတႃႇပူၵ်းပွင်မိူင်းတႆးၶႃႈၼႆၶႃႈ။ ၸဝ်ႈၾႃႉၶဝ်ႁူပ်ႉၵၼ်တီႈမိူင်းပွၼ်ယဝ်ႉ ႁႂ်ႈလႆႈဢုပ်ႇၵုမ်ၵၼ်ထႅင်ႈလႄႈ ႁဵတ်းပၢင်ၵုမ်ထႅင်ႈတီႈမိူင်းၵိုင် ဝၼ်းထီႉ 31 1 လိူၼ် 1946 ၼၼ်ႉယဝ်ႉၼႆၶႃႈ။ တႅပ်းတတ်းတေၶွတ်ႇၽွတ်ႈၶွင်ႇသီႇၸဝ်ႈၾႃႉမိူင်းတႆး တေဢဝ်ဢႃႇၼႃႇၸဝ်ႈၾႃႉတင်းသဵင်ႈ ဢၢပ်ႈပၼ်ၶွင်ႇသီႇၼၼ်ႉ ဢုပ်ႉပိူင်ႇမိူင်းတႆးတင်းမူတ်းၼႆယဝ်ႉ။ တႃႇၶတ်းၸႂ်လႆႈလွတ်ႈလႅဝ်းလႄႈသင် လႆႈလွတ်ႈလႅဝ်းယဝ်ႉလႄႈသင် တေႁူမ်ႈမိူင်းသၼ်လွႆ ၸိူဝ်းဢမ်ႇပႃးၼႂ်းပိူင်မၢႆမီႈၸေႈၶၢဝ်ၼၼ်ႉၼႆယဝ်ႉ။ လႆႈလွတ်ႈလႅဝ်းယဝ်ႉၵေႃႈ ၽၢႆႇၼိုင်ႈမီးမိူင်းၶႄႇ ၽၢႆႇၼိုင်ႈမီးမိူင်းမၢၼ်ႈလႄႈ တႃႇတေၸုၵ်းမၼ်ႈယူႇလႆႈ ၼႂ်းၵႄႈၵၢင်သွင်မိူင်းၼၼ်ႉ မိူင်းတႆးလႄႈမိူင်းသၼ်လွႆ ၵိုင်ႇလီၽွမ်ႉႁူမ်ႈၵၼ် တေမွၵ်ႇမႃးႁူမ်ႈပၢင်ၵုမ်ၶွတ်ႇၽွတ်ႈၶွင်ႇသီႇ တီႈပၢင်လူင် 1946 ၼႆယဝ်ႉၼႆၶႃႈ။ ဢၼ်ၼႆႉၸဝ်ႈၾႃႉၶႃႈဢုပ်ႇၵၼ် ဢွၼ်တၢင်းပႆႇပဵၼ် လိၵ်ႈႁူမ်ႈမၢႆပၢင်လူင်ၼၼ်ႉၶႃႈၼႃႇၼေႃႈ။ ဢွၼ်တၢင်းပႆႇလူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင်ၶႃႈ။ ဢၼ်ၼၼ်ႉၼႆႉ ပီႈၼွင်ႉတႆးႁဝ်းၶႃႈ ၽူႈလဵပ်ႈႁဵၼ်းပိုၼ်းႁဝ်းၶႃႈ ၵူႈၵေႃႉၵေႃႈ လူဝ်ႇလႆႈတွင်းဝႆႉၼႆၶႃႈၼေႃႈ။ လိၵ်ႈႁူမ်ႈမၢႆပၢင်လူင်ၼႆႉ ဢမ်ႇၸႂ်ႈဢွင်ႇသၢၼ်းၵေႃႉဢွၼ်တႄႇၼႆၶႃႈၼေႃႈ။ ၵမ်ႈၽွင်ႈသမ်ႉဝႃႈ ဢွင်ႇသၢၼ်းၵေႃႉဢွၼ်တႄႇၼၼ်ႉ လိၵ်ႈႁူမ်ႈမၢႆပၢင်လူင်ၼၼ်ႉ ပဵၼ်ဝၼ်းႁဝ်းတူၵ်းသုမ်းၼၼ်ႉ ႁဝ်းၸတ်းႁဵတ်းပွႆးဝၼ်းၸိူဝ်ႉၸၢတ်ႈၼၼ်ႉ။ ဝၼ်းထီႉ 7 လိူၼ်ၾႅပ်ႇဝႃႇရီႇ 1947 ၼၼ်ႉ ပဵၼ်ႁဝ်းတူၵ်းသုမ်းၵၼ်ၼႆႉ ဢၼ်ၼၼ်ႉၼႆႉ ၸႂ်ဢွင်ႇသၢၼ်းၵေႃႈ ဢွၼ်ႁူဝ်ၼႆၶႃႈၼေႃႈ။ ပေႃးတွၼ်ႈတႃႇမိူင်းမၢၼ်ႈၼႆႉ ၸႂ်ဢွင်ႇသၢၼ်းၵေႃႈ ဢွၼ်ႁူဝ်ၶႃႈ မႃးၶဝ်ႈမႃးဢုပ်ႇမိူင်းတႆးၶႃႈၼႃႇ။ ၵူၺ်းၵႃႈ တွၼ်ႈတႃႇမိူင်းတႆးၶဝ်တႄႉ ဢမ်ႇၸႂ်ႈၼႆၶႃႈၼေႃႈ။ ၸဝ်ႈၾႃႉတႆးၶႃႈ ဢုပ်ႇၵုမ်ၵၼ် တီႈမိူဝ်ႈ 1946 ဢွင်ႇသၢၼ်းၼၼ်ႉ ပႆႇမႃးၼႆၶႃႈၼေႃႈ။ ၸဝ်ႈၾႃႉၶႃႈ ဢုပ်ႇၵုမ်ၵၼ်သေလႄႈ ႁႃလွၵ်းလၢႆး တႃႇပူၵ်းပွင်ဝၢၼ်ႈမိူင်းၶႃႈ ႁႂ်ႈပေႃးၶိုၼ်ႈယႂ်ႇၶႃႈၼေႃႈ။ ဝၢၼ်ႈမိူင်းတႆးၶႃႈ ႁႂ်ႈပေႃးၶိုၼ်ႈယႂ်ႇၼႆၶႃႈၼေႃႈ။ ၸဝ်ႈၾႃႉၶႃႈ လႆႈဢုပ်ႇၵၼ်တီႈပၢင်လူင်ၼႆၶႃႈၼေႃႈ။ ၶွတ်ႇၽွတ်ႈသေလႄႈ ဢုပ်ႇၵၼ်တီႈပၢင်လူင် မိူဝ်ႈ 1946 ၼႆၶႃႈၼေႃႈ။ လုၵ်ႈႁဵၼ်းမိူင်းတႆးလႄႈ ၸုမ်းဢွင်ႇသၢၼ်းၼႆၶႃႈ။ ဢၼ်ၼႆႉ သမ်ႉမႃးထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ မိူဝ်ႈၽွင်း 1930 ၼၼ်ႉ မိူင်းတႆးပွတ်းႁွင်ႇပွတ်းၸၢၼ်း မီးႁူင်းႁဵၼ်းၸၼ်ႉသုင် တီႈဝဵင်းတူၼ်ႈတီး သွင်လင်လႄႈ ပဵၼ်ႁူင်းႁဵၼ်းၽူႈဢွၼ်ႁူဝ်တႆး တႃႇၸိူဝ်ႉၶိူဝ်းလုၵ်ႈလၢၼ်ၸဝ်ႈၾႃႉၶိုၼ်ႈႁဵၼ်း။ လုၵ်ႈႁဵၼ်းႁူင်းႁဵၼ်းၼႆႉ မီးပိူင်ဝႃႈ တေဢမ်ႇလႆႈလိူဝ် 80 ၵေႃႉၼႆၶႃႈ။ ႁူင်းႁဵၼ်းသႃႇသၼႃႇၶရိတ်ႉ ဢွၼ်ႇၸၢႆးၵူၺ်းလႆႈၶိုၼ်ႈႁဵၼ်းၼႆၶႃႈၼေႃႈ။ ပဵၼ်ႁူင်းႁဵၼ်းၵူၼ်းမိူင်း လုၵ်ႈႁဵၼ်းမီးမွၵ်ႈ 300 ၵေႃႉၼႆၶႃႈ။ မိူင်းသၼ်လွႆ မိူင်းမၢၼ်ႈႁူမ်ႈၵၼ်မိူဝ်ႈၼၼ်ႉ ၸၼ်ႉၸွမ်မီးယၢင်ႇၵုင်ႇတီႈလဵဝ်ၼႆၶႃႈၼေႃႈ။ မီးတႃႈၵုင်ႈၶႃႈၼေႃႈ။ ယၢင်ႇၵုင်ႇၵေႃႈ ဝႃႈၵႂၢမ်းတႆးႁွင်ႉတႃႈၵုင်ႈၶႃႈ တီႈလဵဝ်။ လုၵ်ႈႁဵၼ်းမိူင်းတႆး ၶိုၼ်ႈၸၼ်ႉၸွမ်ယၢင်ႇၵုင်ႇ 1 ပီ ဢမ်ႇလိူဝ် 10 ၵေႃႉၼႆၶႃႈ။ 1937 လုၵ်ႈႁဵၼ်းၸၼ်ႉၸွမ် ပထူင်ႉၶႃႈၼေႃႈ သၢၼ်ၶတ်းၵႂႃႇ ၶွမ်ႈသပိတ်ႉၼႆၼေႃႈ သၢၼ်ၶတ်း လုၵ်ႈႁဵၼ်းၸၼ်ႉၸွမ် ဢၼ်လုၵ်ႉႁူင်းႁဵၼ်းၽူႈဢွၼ်ႁူဝ်တႆးၵႂႃႇ ၸဝ်ႈၵျေႃႇဢၢၼ်ႇ ၸဝ်ႈၵျေႃႇဢၢၼ်ႇၼႆၶႃႈၼေႃႈ ဝႃႈဢမ်ႇလူဝ်ႇၶဝ်ႈတူင်ႉၼိုင်ၸွမ်း ၵူဝ်တိၼ်ႇဢေး တေပဵၼ်ႁူဝ်ၼႃႈ ယႃႇပလႃႉ ယွင်ႁူၺ်ႈ လုၵ်ႉႁူင်းႁဵၼ်းၵူၼ်းမိူင်းၵႂႃႇၼၼ်ႉ ၵႂႃႇတူင်ႉၼိုင်ၸွမ်း ႁၢဝ်ႈႁႅင်းလႄႈ မိုတ်ႈၵိုဝ်းၸမ်ၸႂ်တင်းဢွင်ႇသၢၼ်း ပႃႉသူၺ်ႇၵျေႃႇငိၼ်း ၸိူဝ်းတေပဵၼ်ႁူဝ်ၼႃႈၸုမ်းၵၢၼ်မိူင်းမၢၼ်ႈၼၼ်ႉမႃးယဝ်ႉၼႆၶႃႈ။ ၵၢၼ်လီၵၢၼ်လဵၼ်ႈၵေႃႉပိူၼ်ႈဝႃႈၼႆ ႁဝ်းၶႃႈတေလႆႈၾၢင်ႉသတိၼႆၶႃႈၼေႃႈ။ ပေႃးဢမ်ႇၸႂ်ႈ ၸိူဝ်ႉၶိူဝ်းပီႈၼွင်ႉလဵဝ်ၵၼ်ၼႆ ပေႃးၵၢၼ်လဵၼ်ႈၵေႃႉပိူၼ်ႈၼႆ ပေႃးဢမ်ႇၾၢင်ႉသတိလီလီၵေႃႈ ပိူၼ်ႈဢဝ်လွင်ႈပိူၼ်ႈမႃးသႂ်ႇတီႈတီႈၵေႃႈ တေပဵၼ်ၵႂႃႇပိူၼ်ႈၼၼ်ႉၶႃႈၼႃႇ။ ၸိူင်ႉမိူၼ်ၸိူင်ႉၼင်ႇ လုင်းတိၼ်ႇဢေးၼႆႉၶႃႈၼႃႇၼေႃႈ တေပဵၼ်ႁူဝ်ၼႃႈယႃႇပလႃႉၶႃႈၼႃႇ ၸုမ်းယႃႇပလႃႉၶႃႈၼႆႉၶႃႈၼေႃႈ။ မိူဝ်ႈၼၼ်ႉ ပၢႆးဝူၼ်ႉၶွမ်ႇမိဝ်ႇၼိတ်ႉ ဢၼ်ဝႃႈ မိူင်းၶူင်းၵၢင်လူင်ၼႆႉ ဢမ်ႇၵိုင်ႇလီမီးၸဝ်ႈလႄႈၶႃႈ ဢမ်ႇၵိုင်ႇလီမီး ၵူၼ်းၽၢၼ်ၵူၼ်းမီး ၵူၼ်းၼင်ႇၵၼ် ၽဵင်ႇပဵင်းၵၼ် ၸိုမ်းၶဝ်ႈမႃးၼႂ်းလုၵ်ႈႁဵၼ်းၸၼ်ႉၸွမ် ဢွင်ႇသၢၼ်းၵေႃႈ ပဵၼ်ၽူႈၼမ်းၼႂ်းၶွမ်ႇမိဝ်ႇၼိတ်ႉတႂ်ႈလိၼ် မိူင်းမၢၼ်ႈဝႆႉယူႇယဝ်ႉၼႆၶႃႈ။ မိူဝ်ႈတေပဵၼ်သိုၵ်းလူင်ၾႃႉပွၵ်ႈသွင် ဢွင်ႇသၢၼ်းၵႂႃႇႁႃႁႅင်းမႃးၸွႆႈတိုၵ်းပႅတ်ႈဢင်းၵိတ်ႉ လႄႈ လၵ်ႉဢွၵ်ႇမိူင်းၵႂႃႇႁူပ်ႉၵျႃႇပၢၼ်ႇ ဢၼ်တိုၵ်ႉႁႃလွၵ်းလၢႆးလႄႈ သဵၼ်ႈတၢင်းတေၶဝ်ႈတိုၵ်းဢင်းၵိတ်ႉၼႂ်းမိူင်းမၢၼ်ႈၼၼ်ႉယူႇၼႆၶႃႈ။ ၵျႃႇပၢၼ်ႇၽိုၵ်းပၼ်ၵၢၼ်သိုၵ်းဢွင်ႇသၢၼ်းၶဝ် ၵူၼ်း 30 ၵေႃႉ ဢွင်ႇသၢၼ်းလၵ်ႉၶွတ်ႇၽွတ်ႈတပ်ႉသိုၵ်းမၢၼ်ႈယဝ်ႉ ထူဝ်းတၢင်းၵျႃႇပၢၼ်ႇ ၶဝ်ႈမႃးၼႂ်းမိူင်းမၢၼ်ႈၼႆၶႃႈ။ လုၵ်ႈႁဵၼ်းမိူင်းတႆး ၸိူဝ်းလဵၼ်ႈၵေႃႉၸုမ်းဢွင်ႇသၢၼ်းၶဝ်ၼၼ်ႉၵေႃႈ ႁပ်ႉႁူႉပၢႆးဝူၼ်ႉၶွမ်ႇမိဝ်ႇၼိတ်ႉသေ ႁၼ်ဝႃႈမိူင်းတႆးပဵၼ်ပၢၼ်ၸဝ်ႈၾႃႉဢုပ်ႉပိူင်ႇဝႆႉသေ လႆႈၵူဝ်ပၵ်းပိူင်သိုပ်ႇယိူင်ႈယူႇၼၼ်ႉ ပဵၼ်ၵူၼ်းတေႃႇၵူၼ်း တဵၵ်းတဵင်ၵၼ် ၸဝ်ႈၾႃႉႁဵတ်းၶုၼ်ႁေႃၶမ်းဢွၼ်ႇယူႇၼႂ်းမိူင်းတႆး ဢဝ်မေးၼွႆႉသႅမ်ၵႂႃႇသဵင်ႈ ၵုင်ႇမုင်ႉၸဝ်ႈၸွမ်း ၸေးၸိမ်ႇၵူၺ်း ၶဝ်ဢမ်ႇၶပ်းၶိုင်မိူင်းတႆး တေလႆႈလီသေယိူင်ႈ ၵႃႈဝၢၼ်ႈပၢၼ်မိူင်း လႅၵ်ႈလၢႆႈယူႇတၢၼ်ႇႁိုဝ် ၶဝ်ဢမ်ႇႁူႉ လွၵ်းလၢႆးႁဵတ်းယူႇၼၼ်ႉ ဢမ်ႇထုၵ်ႇ လွၵ်းလၢႆးၶဝ်ႁဵတ်းယူႇၼၼ်ႉ ဢမ်ႇထုၵ်ႇၼႆၶႃႈၼေႃႈ ဢမ်ႇထုၵ်ႇမႅၼ်ႈ တၢင်းလုမ်ႈၾႃႉ လႅၵ်ႈလၢႆႈယူႇဝၼ်းမိူဝ်ႈၼႆႉ ၼႆသေ ၶႂ်ႈပၢၵ်ႈပႅတ်ႈၸဝ်ႈၾႃႉၶဝ်ယဝ်ႉ ႁႂ်ႈၵူၼ်းမိူင်း ၼင်ႇၵၼ်ဢုပ်ႉပိူင်ႇၵၼ်ၼၼ်ႉယဝ်ႉၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ၼမ်ႉၸႂ်ပၢႆးဝူၼ်ႉၶႃႈၼေႃႈ ပၢႆးဝူၼ်ႉ ဢၼ်ပဵၼ်ၸုမ်းယႃႇပလႃႉႁဝ်းၶႃႈ ဝူၼ်ႉၼိူဝ်ၸဝ်ႈၾႃႉႁဝ်းၶႃႈမႃးၼႆၶႃႈ။ ယဝ်ႉၵေႃႈ ၵႂႃႇလဵၼ်ႈၵေႃႉဢွင်ႇသၢၼ်း ယဝ်ႉၵေႃႈ ဢဝ်ပဵၼ်ပၢႆးဝူၼ်ႉၶွမ်ႇမိဝ်ႇၼိတ်ႉပႅတ်ႈၼႆၶႃႈ။ ဢမ်ႇႁၼ်လီပၢၼ်ၸဝ်ႈၾႃႉသေတႃႉ တိုၵ်ႉလႆႈၵူဝ်ပၵ်းပိူင်သိုပ်ႇယိူင်ႈယူႇလႄႈ ႁႂ်ႈလွတ်ႈၽေးသေ ၶွတ်ႇၵၼ်လႆႈၼၼ်ႉ ၵူဝ်တိၼ်ႇဢေးဢွၼ် တင်းၸုမ်းႁူင်းတူၺ်းလိၵ်ႈလႅင်းပိူင်း တီႈယွင်ႁူၺ်ႈ မိူဝ်ႈ 1937 ၶေႃႈပၢဝ်ႇႁူင်းတူၺ်းလိၵ်ႈၼၼ်ႉဝႃႈ လႅင်းၺၢၼ်ႇတေႁူမ်ႈပႅတ်ႈလႅင်းဝၼ်း လႅင်းလိူၼ် လႅင်းၾႆးၼႆယဝ်ႉ။ ဢွၼ်ၵၼ်ဢၢၼ်ႇပပ်ႉၵၢၼ်မိူင်း ၵၢၼ်တူင်ႇဝူင်းၵူၼ်း ၵၢၼ်ၵပ်းသိုပ်ႇႁဵတ်းၵေႃႉၵူၼ်း ၸုမ်းၶဝ်ၼႆႉ ဢၢၼ်ႇလိၵ်ႈမဝ်ႇၵႃး ႁဵတ်းပၢင်ႁိမ်ၼမ်ႉၵႂၢမ်း ပၢင်တၢၼ်းၶႆႈ ပၢင်ဢုပ်ႇဢူဝ်း ၸွႆႈႁဵတ်းလိူမ်ႈ လႆႈၼႂ်းဝၢၼ်ႈၼႂ်းမိူင်း ၼႂ်းဝဵင်း သေ သူၼ်းတုမ်ၵူၼ်းၼုမ်ႇ ႁူင်းတူၺ်းလိၵ်ႈၼႆႉ ၽႄႈထိုင်ၼႂ်းၼွင်ႁၢႆးယၢတ်ႈ တူၼ်ႈတီး ၵလေႃး ပင်းတြႃး ႁူဝ်ပူင်း လွႆလႅမ် ပၢင်လူင် မိူင်းၼၢႆးယဝ်ႉ ဝၢႆးလိုၼ်းမႃး ၽႄႈထိုင်မိူင်းတႆး ပွတ်းႁွင်ႇပွတ်းၸၢၼ်း ၵူႈတီႈတီႈယူႇယဝ်ႉၼႆၶႃႈ။ ယွၼ်ႉႁူင်းတူၺ်းလိၵ်ႈလႄႈ လုၵ်ႈဢွၼ်ႇမိူင်းတႆး မီးသုၼ်ႇဢၢၼ်ႇပပ်ႉမၢၼ်ႈႁဵတ်းဢွၵ်ႇ ၸိူဝ်းပၼ်ႁႅင်းဢီးၸင်းပၢၼ်ၸဝ်ႈၾႃႉ ႁႂ်ႈမီးၼမ်ႉၸႂ် ႁႂ်ႈမီးၸႂ်ၶႂ်ႈၶဝ်ႈတိုၵ်းလွတ်ႈလႅဝ်း တႆးဢင်းၵိတ်ႉ လုၵ်ႈႁဵၼ်းၸိူဝ်းၼၼ်ႉ ႁမ်ႉၼမ်ပဵၼ်မၢၼ်ႈ ထၼု ၼွင် တွင်ႇသူႇ လႄႈ တႆးၵမ်ႈၽွင်ႈၼၼ်ႉယဝ်ႉၼႆၶႃႈ။ 1939 မွင်ႇသူၺ်ႇဢုင်း ဢွၼ်ႁူဝ်ၶွတ်ႇၽွတ်ႈၸုမ်းလုၵ်ႈႁဵၼ်း ၽွမ်ႉႁူမ်ႈ တီႈႁူင်းႁဵၼ်းၵူၼ်းမိူင်း ဝဵင်းတူၼ်ႈတီး တႆး မၢၼ်ႈ ဢင်းသႃး ပဢူဝ်း ၶဝ်ၸိူဝ်း ပုတ်ႉထၶဵတ်ႈ ႁူမ်ႈၵၼ်တူင်ႉၼိုင်မိူင်းတႆးၼႆႉ ၶွတ်ႇၽွတ်ႈ သမႅၵ်ႉၵ လုၵ်ႈႁဵၼ်း ဢမ်ႇလႆႈလႄႈ လၵ်ႉသူၼ်းတုမ်ၵၼ် လၵ်ႉၵပ်းသိုပ်ႇသၢၼ် လုၵ်ႈႁဵၼ်းမၢၼ်ႈသေ တူင်ႉၼိုင်ယဝ်ႉ။ 1941 မိူဝ်ႈဢူးသူၺ်ႇဢုင်း ၽႅဝ်ၸၼ်ႉၸွမ် ၽူႈဢွၼ်ႁူဝ်ၸုမ်းတူင်ႉၼိုင်သၢၼ်ၶတ်း ဢင်းၵိတ်ႉ ၵူဝ်ႇပႃႉၵလေး မႃးတွင်ႇၵျီးၼႆၶႃႈၼေႃႈ။ မႃးႁူမ်ၸုမ်းလုၵ်ႈႁဵၼ်း ၽွမ်ႉႁူမ်ႈသေ တူင်ႉၼိုင်သၢၼ်ၶတ်းဢင်းၵိတ်ႉ ဢွၼ်ၵၼ်တႅမ်ႈပၢႆႉလၵ်ႉတိတ်း ၼႂ်းဝဵင်းတူၼ်ႈတီး ထုၼ်းယီႇ ၶျိတ်ႉၼႅင်ႇ လႃႉမွင်ႇ ၸၢၼ်းထဵင်ႇ ၼီႇပေႇ ၸိူဝ်းတေပဵၼ်မႃး ယႃႇပလႃႉၼၼ်ႉ တူင်ႉၼိုင်ၸွမ်းၼႆၶႃႈ။ ၼႂ်းပၢၼ်ၵျႃႇပၢၼ်ႇ ဢမ်ႇမီးသုၼ်ႇတင်ႈပႃႇတီႇၵၢၼ်မိူင်း ဝၼ်းထီႉ 22၊ 6 လိူၼ် 1942 ႁူဝ်ပဝ်ႈ သမႅၵ်ႉၵ လုၵ်ႈႁဵၼ်း ၸၼ်ႉၸွမ်ယၢၼ်ႇၵုင်ႇ ၵူဝ်ႇပႃႉၵျၢၼ်း ဢွၼ်ႁူဝ် တင်းၸုမ်းၵူၼ်းၼုမ်ႇဢေးသျႃး မိူင်းမၢၼ်ႈ ၶဝ်ႈပၢဝ်ႇၸုမ်းၼႆႉဝႃႈ တပ်ႉပႄႉသိုၵ်း ႁႂ်ႈၵူၼ်းၼုမ်ႇ ၵႅၼ်ႇၶႅင်ၵတ်ႉၶႅၼ်ႇၼႆယဝ်ႉ။ မိူဝ်ႈဝၼ်းထီႉ 11၊ 1 လိူၼ် 1944 တိၼ်ႇဢေး ပႃႉၺၢၼ်ႇၶုၼ်ၸေႃး ၸၢၼ်းၽႄႇ ပႃႉမွင်ႇသူၺ်ႇဢုင်း ဢၼ်ၶဝ်ပဵၼ်ၸုမ်းႁူင်းတူၺ်းလိၵ်ႈလႅင်းပိူင်းၼၼ်ႉ ဢွၼ်ႁူဝ်တင်ႈ ၸုမ်းၵူၼ်းၼုမ်ႇဢေးသျႃး မိူင်းတႆး ၼင်ႇမၢၼ်ႈမႃးယူႇယဝ်ႉၼႆၶႃႈ။ ၼႂ်းသိုၵ်းလုမ်ႈၾႃႉပွၵ်ႈသွင်ၼၼ်ႉ ၸုမ်းၵူၼ်းၼုမ်ႇဢေးသျႃး မိူင်းတႆး ၵပ်းသၢၼ်တပ်ႉမၢၼ်ႈ တီႈၸမ်ၶဝ်ၼၼ်ႉသေ ၸွႆႈထႅမ်မႃး မိူၼ်ၼင်ႇ ၽူႈပွင်ၵၢၼ်ၸုမ်းၵူၼ်းၼုမ်ႇဢေးသျႃး မိူင်းတႆး ၸႄႈဝဵင်းမိူင်းမိတ်ႈ ၵူဝ်ႇၸၢၼ်းတိၼ်ႉၼၼ်ႉ ၸဝ်ႈသိုၵ်းလူင် ပႃႇထူး သူင်ႇႁဵၼ်း လၢႆးလူင်း ၸွင်ႇတီႈမိူင်းၵျူးယဝ်ႉ မႃးႁူမ်ႈမၢၼ်ႈတိုၵ်း တေႃႇထိုင်သိုၵ်းယဝ်ႉ။ မိူင်းတႆးပွတ်းၸၢၼ်းသမ်ႉ ၵူဝ်ႇတိၼ်ႇဢေး ယွင်ႁူၺ်ႈ ဢွၼ်ႁူဝ် ၸွႆႈထႅမ်သိုၵ်းမၢၼ်ႈမႃးယဝ်ႉၼႆၶႃႈ။ တွၼ်ႈတႃႇ တေပဵၼ်မႃး လွင်ႈမိူင်းတႆးႁဝ်းၶႃႈ သုၵ်ႉသၵ်ႉၼႆၵေႃႈ မၼ်းၵေႃႈပႃးႁဝ်းၵမ်ႈၽွင်ႈၼႆၶႃႈၼေႃႈ။ ၵၼ်ၼႆႉ ပိူၼ်ႈဢၼ်လႂ်ၵေႃႈ ဢမ်ႇလႆႈၼႆၶႃႈၼႃႇ။ ၸုမ်းတႆးႁဝ်းၶႃႈ ႁဵတ်းမႃးၸိူင်ႉၼၼ်ၶႃႈၼေႃႈ။ ၸုမ်းယႃႇပလႃႉၶဝ် ဢွၼ်ႁူဝ်ႁဵတ်းသၢင်ႈမႃးၶႃႈၼႃႇ။ ဝၢႆးသိုၵ်းၸုမ်းဢွင်ႇသၢၼ်းၶဝ် လႅၵ်ႈပဵၼ်ၸုမ်း ၽသပလ လုၵ်ႈႁဵၼ်းမိူင်းတႆး ဢမ်ႇႁူႉဝႃႈ တေလႆႈႁဵတ်းသင်ၼႆယူႇၼၼ်ႉ ၽသပလ ႁဵတ်းပၢင်ၵုမ်လူင်ၶဝ် တီႈသူၺ်ႇတၵုင်ႇ။ မိူင်းတႆး ဢမ်ႇမီးၸုမ်းၽသပလလႄႈ ဢမ်ႇလႆႈလိၵ်ႈမွၵ်ႇ ဢမ်ႇမွၵ်ႇၵေႃႈ တေၵႂႃႇလဵပ်ႈႁဵၼ်းၼႆသေ ၸုမ်းၵူၼ်းၼုမ်ႇဢေးသျႃး မိူင်းတႆးၶဝ် ႁွင်ႉၵၼ်မႃးၸူးတီႈတွင်ႇၵျီး မွၵ်ႇၵၼ်တူၵ်းလိုၼ်း ႁၢမ်ႈၼမ်ဢမ်ႇတၼ်းၶိုတ်း။ မိူဝ်ႈၼၼ်ႉ လုင်းထုၼ်းမိၼ်း တွင်ႇၵျီး လုၵ်ႉၵျႃႇပၢၼ်ႇ မႃးထိုင်ယၢၼ်ႇၵုင်ႇ ႁူပ်ႉတၶိၼ်ႇတဵင်းၽႄႇ တၶိၼ်ႇပႃႈႁဵင်းလႄႈ ၶဝ်မွၵ်ႇမၼ်း တင်းသူပ်း ၵူဝ်ႇတိၼ်ႇဢေး လႆႈလိၵ်ႈမွၵ်ႇလုင်းထုၼ်းမိၼ်း။ ၵူဝ်ႇတိၼ်ႇဢေး ၸူဝ်းလုၵ်ႈႁဵၼ်း 10 ၵေႃႉ ၵႂႃႇၶိုၼ်ႈပၢင်ၵုမ် ၽသပလ တီႈသူၺ်ႇတၵုင်ႇလႄႈ တီႈပၢင်ၵုမ်ၼၼ်ႉ တီႈတူၵ်ႉဢူးပႃႇၶျူဝ်ႇ လၢတ်ႈလွင်ႈႁႂ်ႈၵူၼ်းသၼ်လွႆမိူင်းမၢၼ်ႈ ၸမ်ၸႂ်ၵၼ်ၼၼ်ႉသေ ပၢင်ၵုမ်လူင်ၶဝ် မၵ်းမၼ်ႈလွင်ႈ တေႁႂ်ႈမီးလွင်ႈထၢင်ႇႁၢင်ႈၵိူဝ်းယမ် ၽိင်ႈထုင်းၽၢႆႇမၼ်း။ ၼိုင်ႈ တေႁႂ်ႈမီးလွင်ႈထၢင်ႇႁၢင်ႈၵိူဝ်းယမ်။ သွင် ၽိင်ႈထုင်းၽၢႆႇမၼ်း တေလႆႈမီးလွင်ႈထၢင်ႇႁၢင်ႈ။ သၢမ် ပၢႆးမၢၵ်ႈမီး တေလႆႈမီးသုၼ်ႇလႆႈပဵင်းပဵင်း။ သီႇ တႃႇတေတင်ႈမိူင်းမၢၼ်ႈလူင်ၵႂႃႇၼၼ်ႉ ၵၢင်ၸႂ်ၸၢဝ်းၶိူဝ်းၼႂ်းမိူင်း မီးလွင်ႈတူၵ်းလူင်းလႆႈထၢင်ႇႁၢင်ႈ။ သင်ဝႃႈ တင်ႈမိူင်းမႃး ၼင်ႇၼၼ်ၸိုင် မီးသုၼ်ႇတႅပ်းတတ်းႁဵတ်းသၢင်ႈ တႃႇၸၢဝ်းၶိူဝ်းၽႂ်မၼ်းလႆႈယူႇ။ မၵ်းမၼ်ႈၶေႃႈၸိူဝ်းၼႆႉ မဝ်ႇၵႃး တေသၢင်ႈလွင်ႈၽွမ်ႉႁူမ်ႈတင်း ယၢင်းၽိူၵ်ႇ တႆး ၶၢင် ၶျၢင်း။ လွင်ႈတေလႆႈမီးသုၼ်ႇတႅပ်းတတ်းၽႂ်မၼ်းၼၼ်ႉ သင်ဝႃႈသၢင်ႈမိူင်းလွတ်ႈလႅဝ်းၸိုင် တေဢဝ်လွၵ်းလၢႆး ၵူႈၸၢဝ်းၶိူဝ်းလႆႈၸႂ်ၼၼ်ႉ သၢင်ႈၵႂႃႇၼႆ ပၼ်ၵတိယူႇ။ ၸၢဝ်းၶိူဝ်းလႂ်မဝ်ႇဝႃႈ တေပၼ်ႁႂ်ႈမီးသုၼ်ႇတႅပ်းတတ်းလႆႈႁင်းၶေႃယူႇ၊ ၶႂ်ႈၽၢတ်ႇဢွၵ်ႇၵေႃႈ တေပၼ်ၽၢတ်ႇဢွၵ်ႇၶိုၼ်းယူႇ ၼႆ ပၼ်ၵတိဝႆႉ။ ၵူၼ်းတေလႆႈမီးသုၼ်ႇၵူၼ်းယူႇၼႂ်းမၢၼ်ႈ 1946 ဝၼ်းမိူဝ်ႈလဵဝ်ၼႆႉ ပွင်ႇၸႂ်ဝႆႉယဝ်ႉလႄႈ ဢမ်ႇလီထၢင်ႇထိူမ်ဝႃႈ မၢၼ်ႈတေၵိူဝ်းၵုမ်ၸၢတ်ႈပၢၼ် ၵူၼ်းၸၢဝ်းၶိူဝ်းဢွၼ်ႇ တီႈတူၵ်ႉဢူးပႃႇၶျူဝ်ႇလၢတ်ႈၵႂႃႇၼင်ႇၼၼ်ၼႆၶႃႈ။ ဢူးၽႄႇၶိၼ်ႇ မွၵ်ႇလၢတ်ႈလွင်ႈ ႁႂ်ႈမိူင်းသၼ်လွႆႁူမ်ႈမိူင်းမၢၼ်ႈလႄႈဝႃႈ ၼိုင်ႈ ပၢင်ၵုမ်လူင်ၼႆႉ သၢၼ်ၶတ်းလွင်ႈ ဢဝ်မိူင်းသၼ်လွႆ ဢၼ်ပဵၼ်သၼ်လွႆၶျၢင်း လႄႈ သၼ်လွႆၶၢင် ဢွၵ်ႇပႅတ်ႈ ၼႂ်းမၢႆမီႈၸေႈၶၢဝ်။ သွင် ႁႂ်ႈၵူၼ်းသၼ်လွႆၸိူဝ်းၼၼ်ႉ ၸၢင်ႈႁတ်းလၢတ်ႈဢွၵ်ႇ လွင်ႈၵၢင်ၸႂ်ၶဝ်လႆႈလႄႈ ႁႂ်ႈပၼ်ၶဝ်မီးသုၼ်ႇတၢင်ႇႁၢင်ႈ လၢတ်ႈၸႃသူၼ်းတုမ်။ သၢမ် ႁႂ်ႈယႃႉပႅတ်ႈပၵ်းပိူင် ဢၼ်ႁၢမ်ႈတၢပ်ႈဝႆႉၸိူဝ်းၼၼ်ႉသေ ပၼ်သုၼ်ႇဢုပ်ႇၵုမ်တၢင်းမၢၼ်ႈ လွတ်ႈလွတ်ႈလႅဝ်းလႅဝ်း။ သီႇ လွင်ႈတေႁူမ်ႈမၢၼ်ႈ ၽၢတ်ႇဢွၵ်ႇမႃးၼၼ်ႉ ဢင်းၵိတ်ႉဢမ်ႇလူဝ်ႇတႅပ်းတတ်းပၼ် ႁႂ်ႈၽူႈတၢင်တူဝ်ၵူၼ်းသၼ်လွႆ လႄႈ ၽူႈတၢင်တူဝ်မၢၼ်ႈ ဢုပ်ႇၵုမ်တႅပ်းတတ်းလႆႈ လွတ်ႈလွတ်ႈလႅဝ်းလႅဝ်းၼႆယဝ်ႉၼႆၶႃႈ။ တၶိၼ်ႇပႃႉတဵင်း မၼ်းတလေး၊ တၶိၼ်ႇၵူဝ်ႇလေး မြစ်ႉၸီးၼႃး၊ ဢူးထုၼ်းလႃႉ ဝၢၼ်ႈမေႃႈ ဝၢၼ်ႈသူႇမွင်ႇ ၶျၢင်း ၵမ်ႉထႅမ်ၵႂႃႇ။ မိူဝ်ႈၼၼ်ႉ ၵူၼ်းၼုမ်ႇမိူင်းတႆး တိၼ်ႇဢေး ယွင်ႁူၺ်ႈ ထုၼ်းမိၼ်း တွင်ႇၵျီး ၶုၼ်ထီး ပၢင်လူင် သၢၼ်းၽႄႁူဝ်ပူင်း ပႃႉတိၼ်ႇႁူဝ်ပူင်း ဢူးၽႄ တွင်ႇၵျီး သူႇတႃႉ ပၢင်တြႃႉ ဢေးၵျေႃႇ ၵျွၵ်ႉမႄး သၢၼ်းၽႄ တွင်ႇၵျီး ၶိုၼ်ႈႁွတ်ႈထွမ်ႇငိၼ်း မိူင်းတႆးဢမ်ႇမီးၸုမ်းၽသပလလႄႈ ဢမ်ႇၸၢင်ႈႁဵတ်းၽူႈဢွၼ်ၽူႈတၢင်တူဝ်သေ ၶိုၼ်ႈႁွတ်ႈလႆႈ ယူႇတီႈၽူႈလဵပ်ႈႁဵၼ်းၵူၺ်းလႄႈ ၽိုၼ်လိၵ်ႈတိၼ်ႇဢေး ယွင်ႁူၺ်ႈ ၵမ်ႉထႅမ်ၼၼ်ႉ တၶိၼ်ႇဝႃႉတိၼ်ႇ လူဢၢၼ်ႇၼႄ ၼႂ်းပၢင်ၵုမ်လိၵ်ႈၼၼ်ႉဝႃႈ မၢၼ်ႈလႄႈၵူၼ်းသၼ်လွႆ တေဢဝ်လွတ်ႈလႅဝ်းႁူမ်ႈၵၼ် လႄႈ လွတ်ႈလႅဝ်းယဝ်ႉ တေဢဝ်လွၵ်းလၢႆးလႆႈယူႇႁူမ်ႈၵၼ်ၼၼ်ႉ တေႁူမ်ႈၵၼ်တႅပ်းတတ်း ႁဵတ်းသၢင်ႈၵႂႃႇၼႆလႄႈ ၵူၼ်းမိူင်းတႆးႁၼ်ဝႃႈ ၶေႃႈယိူင်းဢၢၼ်းမိူၼ်ၵၼ်ၼၼ်ႉ မိူၼ်ပိုတ်ႇၽၵ်းတူတႃႇလႆႈႁဵတ်းၵၢၼ်ႁူမ်ႈၵၼ်ၼႆယဝ်ႉ။ ဝၢႆးပၢင်ၵုမ်ယဝ်ႉ ၵူၼ်းၼုမ်ႇမိူင်းတႆးတုၵ်းယွၼ်းလႄႈ ၸုမ်းပွင်ၵၢၼ်ၽသပလ လႄႈ ၵူၼ်းၼုမ်ႇမိူင်းတႆး ႁူမ်ႈႁူပ်ႉထူပ်း ဢုပ်ႇၵုမ်ၵၼ် မိူဝ်ႈဝၼ်းထီႉ 8 2 လိူၼ် 1946 ၼၼ်ႉသေ ၵူၼ်းၼုမ်ႇမိူင်းတႆး ထၢမ်ၵႂႃႇပႅတ်ႇၶေႃႈ။ ၼႂ်းၼၼ်ႉ ဢၼ်ၼမ်လမ် လွင်ႈပဵၼ်ၶေႃႈ 7 လႄႈ ၶေႃႈ 8 ၼင်ႇတႂ်ႈၼႆႉယဝ်ႉၼႆၶႃႈ။ ၵူၼ်းၼုမ်ႇမိူင်းတႆးထၢမ်ၵႂႃႇ ၼိုင်ႈ မၢႆ 7 ဢၼ်ပႃးၼႂ်းမိူင်းသၼ်လွႆသေ ပၼ်မိူင်းမၢၼ်ႈပဵၼ်မိူင်းတူဝ်ႇမီႇၼီႇယၼ်ႇ ဢမ်ႇၼၼ် လွတ်ႈလႅဝ်းတေဢဝ်ယူႇႁႃႉ။ ၵမ်းၼႆႉ ၶဝ်ၽၢႆႇၵူၼ်းမႃးၶိုၼ်ႈပၢင်ၵုမ်ၶဝ်ၼေႃႈ ၽၢႆႇၽသပလၶဝ်တွပ်ႇဝႃႈ တွပ်ႇတေလႆႈတူၺ်းငဝ်းလၢႆးဢၼ်ပဵၼ်မႃးသေ ႁဵတ်းသၢင်ႈၵႂႃႇ။ ၵမ်းၼႆႉ ၸုမ်းၵူၼ်းၼုမ်ႇမိူင်းတႆးထၢမ်ထႅင်ႈဢႃႈ မၢႆ 8 ႁဝ်းသမ်ႉတေလႆႈယူႇၼႂ်းမိူင်းတႆးသေ ႁဵတ်းသင်ပၼ်။ ၶဝ်ၶိုၼ်းတွပ်ႇၶႃႈ ၼိုင်ႈ ယႃႇပေသမ်လုၵ်ႈၸဝ်ႈၾႃႉ ၼႆၶႃႈၼေႃႈ။ ယႃႇပေသမ်လုၵ်ႈၸဝ်ႈၾႃႉ ႁူမ်ႈႁွမ်းၶဝ်ႁဵတ်းသၢင်ႈ ၼင်ႇၵႃႈပဵၼ်လႆႈ။ သွင် တိုၵ်းသူၼ်းႁႂ်ႈၸဝ်ႈၾႃႉလႅၵ်ႈလၢႆႈ ပဵၼ်မႃးတီႇမူဝ်ႇၶရေႇသီႇ။ သၢမ် ၶတ်းၸႂ်ႁႂ်ႈလႆႈထၢင်ႇႁၢင်ႈ သူၼ်းတုမ်တႅမ်ႈမွၵ်ႇလၢတ်ႈၸႃ။ သီႇ ၼႂ်းမိူင်းတႆး ၶတ်းၸႂ်တင်ႈၸုမ်း တေႁဵတ်းသၢင်ႈလွင်ႈလၢႆးမႂ်ႇ လွၵ်းလၢႆးမႂ်ႇ ၼႆၶႃႈၼေႃႈ။ ႁဵတ်းသၢင်ႈလွၵ်းလၢႆးမႂ်ႇ။ ႁႃႈ ၶတ်းၸႂ်ၸွႆႈထႅမ် တၢင်းယၢပ်ႇၽိုတ်ႇတႆးသေ ႁဵတ်းႁႂ်ႈၸမ်ၸႂ်ၶဝ် ၼႆၶႃႈ။ ႁူၵ်း ႁူမ်ႈႁွမ်းၽၢႆႇၼွၵ်ႈသေ တင်းၼွၵ်ႈတင်းၼႂ်း ႁႂ်ႈႁူမ်ႈၵၼ်တိုၵ်းသူၼ်း။ မိူဝ်ႈၼၼ်ႉ ဢွင်ႇသၢၼ်းလၢတ်ႈဝႃႈ မိူင်းတႆးဢမ်ႇမီးသဵၼ်ႈတၢင်းပၢင်ႇလၢႆႇ ပဵၼ်မိူင်းတိုၵ်းတၼ်ဝႆႉ။ သင်ဝႃႈၸဝ်ႈၾႃႉၶဝ်ဢမ်ႇၶႂ်ႈႁူမ်ႈသေ ႁူဝ်ၶႅင်ယူႇၼႆၸိုင် ပေႃးဝႃႈႁဝ်းၽႅၼ်ၵၢၼ်ၼိူဝ်ပၢႆးမၢၵ်ႈမီးမိူင်းတႆးပႅတ်ႈၼႆတႄႉ ဢူးပႃႉၽႄႇလၢတ်ႈဝႃႈ လွင်ႈၼႆႉ မိူဝ်ႈဢုပ်ႇၵၼ်တီႈလၢၼ်ႇတၢၼ်ႇၵေႃႈ ယၢမ်ႈလၢတ်ႈမႃး မိူင်းတႆးပဵၼ်မိူင်းတိုၵ်းတၼ်ဝႆႉလႄႈ သင်ဢမ်ႇႁူမ်ႈမၢၼ်ႈ တေပူတ်းပႅတ်ႈ လၵ်းသၢႆလူမ်း ပိၵ်ႉတၢင်းလူတ်ႉၾႆး ဢိုတ်းပႅတ်ႈႁူင်းသူင်ႇလိၵ်ႈ ဢမ်ႇသိုဝ်ႉဢႃႇလူးယဝ်ႉၼႆလႄႈ ၸဝ်ႈၾႃႉၶဝ်ၵေႃႈ ၵေႃႉၼိုင်ႈဝႃႈ ယႃႇႁဵတ်းၼၼ်လႄႈ ဝႃႈၼႆဢိူဝ်ႈၼႆသေ လၢတ်ႈၶူဝ်ၶူဝ်ဝႆႉယူႇ။ လွင်ႈဢုပ်ႇၵုမ်ၵၼ်ၼၼ်ႉ မၢင်ၶေႃႈၵေႃႈ ၵူၼ်းၼုမ်ႇမိူင်းတႆးၶဝ် ဢမ်ႇႁၢၼ်ႉၸႂ်သေ လႆႈယဝ်ႉၵႂႃႇ။ ဝၼ်းထီႉ 20 ထိုင် 26 1946 ၵူၼ်းၼုမ်ႇဢေးသျႃး မိူင်းတႆးပွတ်းႁွင်ႇ ပွတ်းၸၢၼ်း တေမီးပၢင်ၵုမ်တီႈတူၼ်ႈတီးၼႆလႄႈ ၸူဝ်ႈပႆႇမိူဝ်းၼၼ်ႉ ၵႂႃႇထၢင်ႇတီႈႁိူၼ်း ၵူဝ်ပႃႉႁဵင်းသေ ဢွၼ်ၵၼ်ၶိုၼ်ႈႁဵၼ်းသၽေႃးတြႃးၶွမ်ႇမိဝ်ႇၼိတ်ႉလႄႈ မိူဝ်ႈၼၼ်ႉ ၵႂႃႇၶိုၼ်ႈပၢင်သွၼ် ၼႂ်းၸူဝ်ႈဝၼ်းထီႉ 3 1 လိူၼ် 1946 တေႃႇထိုင် ဝၼ်းထီႉ 10 1 လိူၼ် 1946 ၵူၼ်းၶိုၼ်ႈႁွတ်ႈပၢင်သွၼ် ပဵၼ်တိၼ်ႇဢေး ထုၼ်းမိၼ်ႉ ၶုၼ်ထီး သုတႃႉ ဢူင်းၽႄႇ တွင်ႇၵျီး တၢၼ်းၽႄႇႁူဝ်ပူင်း ၸၢၼ်းၽႄႇဢေးၵျေႃႇ ၵျွၵ်ႉမႄး တၢၼ်းၽႄႇၼမ်ႉၶူၵ်ႉ ၼႆယဝ်ႉၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ပွတ်းဢွၼ်ႇတွၼ်ႈၼိုင်ႈ ငဝ်ႈႁၢၵ်ႈသၢၵ်ႈသေႇ လၵ်းထၢၼ်ၼႆၶႃႈၼေႃႈ။ တႄႉတေပဵၼ် တွၼ်ႈတႃႇတေပဵၼ်မႃး လိၵ်ႈႁူမ်ႈမၢႆပၢင်လူင် ဢၼ်ဝႃႈတေဢဝ်လွတ်ႈလႅဝ်း ၵွၼ်းၶေႃၸွမ်းမၢၼ်ႈသေ ဢဝ်လႄႈ ဝၢႆးမၼ်းမႃးၵေႃႈ ႁဝ်းၶႃႈလႆႈတူၵ်းသုမ်းၵႂႃႇ ဢၼ်တီႈႁဝ်းၶႃႈလႆႈႁဵတ်းလိၵ်ႈႁူမ်ႈမၢႆပၢင်လူင်သေလႄႈ ထုၵ်ႇမၢၼ်ႈပႅတ်ႉလႅၼ်တဵၵ်းတဵင် တဵၵ်းတဵင်ႁဝ်းၶႃႈၵႂႃႇ ပႅတ်ႉလႅၼ်ဢဝ်မိူင်းတႆးႁဝ်းၶႃႈၵႂႃႇၼၼ်ႉၶႃႈၼေႃႈ။ ၼႆႉၵေႃႈ တေပဵၼ်ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် လွင်ႈပိၼ်ႇမႃး ၽသပလၶႃႈၼေႃႈ။ တေပဵၼ်မႃး ယပလၶႃႈၼေႃႈ။ ယပလၵေႃႈ ပဵၼ်ၸုမ်းၵူၼ်းၼုမ်ႇလုၵ်ႈႁဵၼ်းတႆးၶႃႈ တီႈၵႂႃႇႁဵၼ်းယၢင်ႇၵုင်ႇၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁဵတ်းၵႂႃႇႁဵတ်းမႃး ဢဝ်မိူင်းတႆးၶႃႈ လႆႈတူၵ်းသုမ်းၵၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တေပဵၼ်ပွတ်းဢွၼ်ႇတွၼ်ႈၼိုင်ႈ မိူင်းတႆး လွင်ႈမိူင်းတႆးၶႃႈ လႆႈတူၵ်းသုမ်းၵၼ်ၼၼ်ႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေၵိုတ်းလိုဝ်ႈဝႆႉ ပိုၼ်းတႆးၶႃႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၵူႈၵေႃႉၵေႃႉ တီႈၶဝ်ႈမႃးပၼ်ႁႅင်းသေလႄႈ ထွမ်ႇငိၼ်းလဵပ်ႈႁဵၼ်းပိုၼ်းၵႂႃႇၸွမ်းၵၼ်ၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။